မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 8 ပီ 2023 ပဵၼ်ဝၼ်းသဝ်ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးထွမ်ႇတူၺ်းၶႃႈၼေႃႈ ၶၢဝ်ႇငၢဝ်း တေလႆႈဝႃႈပဵၼ် ၶၢဝ်ႇငၢဝ်းဢၼ်ပႅၵ်ႇပႅၵ်ႇပိူင်ႈပိူင်ႈ ဢမ်ႇၸႂ်ႈဝႃႈပႅၵ်ႇပိူင်ႈဢိတ်းဢိတ်းၵူၺ်းၶႃႈၼေႃႈ ပႅၵ်ႇပိူင်ႈတႄႉတႄႉဝႃႈဝႃႈၼႃႇ ၵူၺ်းၼႃႇဝႃႈ မၼ်းၵေႃႈပဵၼ်လွင်ႈတႄႉ တီႈဢၼ်ၵိူတ်ႇၶိုၼ်ႈၼႆၶႃႈၼေႃႈ။ သွင်ၵေႃႉၽူဝ်မေးၶႃႈ ၶဝ်သွင်ၵေႃႉၼႆႉၼႆႉ ၶႂ်ႈလႆႈၾူၼ်းၼႆၶႃႈ ဝႃႈၼႆၼႃႇ ၶႂ်ႈလႆႈဢၢႆႇၾူၼ်း ဢၢႆႇၾူၼ်း 14 ၶႃႈ။ ၵူၺ်းၵႃႈဝႃႈ သမ်ႉဢမ်ႇမီးငိုၼ်းသိုဝ်ႉၶႃႈၼေႃႈ ဢမ်ႇမီးငိုၼ်းသိုဝ်ႉသေၵေႃႈ ဢဝ်လုၵ်ႈၶဝ်ၼႆႉ ၶၢႆပၼ်ပိူၼ်ႈၼႆၶႃႈၼေႃႈ။ လုၵ်ႈဢွၼ်ႇၶဝ်ၵေႃႈ ဢႃႇယုၸင်ႇႁႃမီး 8 လိူၼ်ၵူၺ်းၼႆၶႃႈ။ ၼႂ်းဝၼ်းထီႉ 4 လိူၼ်ထူၼ်ႈထီႉ 8 ပီ 2023 ၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပလိၵ်ႈၶဝ်တီႉၺွပ်းလႆႈ ပေႃႈတင်းမႄႈၶႃႈၼေႃႈ တီႈဢၼ်ဢဝ်လုၵ်ႈဢွၼ်ႇ ဢႃႇယုလႆႈ 8 လိူၼ် ၶၢႆပၼ်ပိူၼ်ႈၼႆၶႃႈၼေႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈၼႂ်းၸႄႈမိူင်းပႅင်းၵွၼ်ႇ ပွတ်းဝၼ်းတူၵ်းၶွင်ဢိၼ်းတီးယႃးၼႆၶႃႈ။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼၼ်လႃႇၼႆၸိုင်ၼေႃႈ ၵူၼ်းဝၢၼ်ႈတီႈဢၼ်ပိူၼ်ႈယူႇႁိမ်းၵိၼ်ၸမ်ၶဝ်ၼႃႇၼေႃႈ ၵေႃႈဝႃႈ ဢေႈ ၶႃသွင်ၵေႃႉၽူဝ်မေးၼႆႉ ၶႃမီးလုၵ်ႈဢွၼ်ႇဝႆႉလူးၼႆ ၵူၺ်းၵႃႈဝူင်ႈဝၢင်ႈၼႆႉ ႁဵတ်းသင်လႄႈ သမ်ႉဢမ်ႇႁၼ်လုၵ်ႈဢွၼ်ႇၶဝ်ၼေႃႈ ႁဵတ်းၸိူင်ႉၼႆၶႃႈ။ ပိူၼ်ႈၵေႃႈမီးလွင်ႈထၢင်ႇထိူမ် ယဝ်ႉၵေႃႈထၢမ်ၶဝ်ၼၼ်ႉၼႃႇၼေႃႈဝႃႈ ဢိူဝ်ႈ လုၵ်ႈသူၵႂႃႇလႂ်လႃႇ လုၵ်ႈဢွၼ်ႇသူၵႂႃႇလႂ်လႃႇ သင်သင် ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ၵမ်းၼႆႉ ၵူၼ်းဝၢၼ်ႈၶဝ်ၵေႃႈ ၾၢင်ႉႁၼ်ထႅင်ႈဝႃႈ ၶႃသွင်ၵေႃႉၼႆႉ မီးဢၢႆႇၾူၼ်း 14 ႁႅဝ်လႄႈ ႁဵတ်းဢိၼ်ႇသတႃႇၵရႅမ်ႇမႃး ရီးလ် ရီးလ်ၼႆ ၸိူင်ႉၼႆၶႃႈၼႃႇ။ တီႈတႄႉမၼ်းၼႆႉ ၶႃသွင်ၵေႃႉၼႆႉ တေလႆႈဝႃႈၸိူင်ႉႁိုဝ် မိူဝ်ႈဢွၼ်တၢင်းၼႆႉ ၶဝ်ဢမ်ႇမီးဢၢႆႇၾူၼ်း ၶဝ်ဢမ်ႇမီးငိုၼ်းၼႃႇၼေႃႈ။ ပေႃးဝၢင်းမႃးၵေႃႈ ပဵၼ်ၵူၼ်းဝၢၼ်ႈတီႈဢၼ်ဢမ်ႇပေႃးမီးငိုၼ်းမီးတွင်း ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ႁဵတ်းသင်လႄႈ ယူႇယူႇၼႆႉ ၶဝ်ၵႂႃႇသိုဝ်ႉမႃးလႄႈ ဢၢႆႇၾူၼ်း 14 ၼႆႉ မၼ်းၵေႃႈဢမ်ႇၸႂ်ႈဝႃႈ ၵႃႈထုၵ်ႇထုၵ်ႇ ၵႃႈပေႃးပေႃး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၢႆႇၾူၼ်းတီႈမိူင်းဢိၼ်းတီးယႃးၼႆႉ ၵႃႈမၼ်းၼႆႉ တေမီးယူႇ 100,000 ရူႇပီႇၼႆၶႃႈ ၵေႃႈတေမွၵ်ႈ 40,000 ပၢႆၼၼ်ႉၼႃႇ ဢၢႆႇၾူၼ်း 14 ၼႃႇ။ ၵမ်းၼႆႉ ပဵၼ်ၵူၼ်းဝၢၼ်ႈၶဝ်ၶႃႈၼေႃႈ ပိူၼ်ႈၵေႃႈထၢမ်ၵႂႃႇထၢမ်မႃး ထၢမ်ၵႂႃႇထၢမ်မႃးႁေ ၶဝ်ၵေႃႈယွမ်းႁပ်ႉၼေႃႈဝႃႈ ဢိူဝ်ႈ လုၵ်ႈဢွၼ်ႇဢၼ်ၶဝ်မီးဝႆႉၼၼ်ႉၵေႃႈ လႆႈၶၢႆပၼ်ပိူၼ်ႈၼေႃႈ လႆႈၶၢႆၵႃႈၶၼ်မၼ်းၼႆႉ 200,000 ရူႇပီႇၼႆၶႃႈ။ ၵေႃႈတေတူၵ်းငိုၼ်းထႆးယူႇ 80,000 ပၢႆၼႆၶႃႈၼေႃႈ။ ႁႅဝ်လႄႈ ဢဝ်ၵႂႃႇသိုဝ်ႉဢၢႆႇၾူၼ်း ပေႃးဝႃႈသိုဝ်ႉဢၢႆႇၾူၼ်းမႃးယဝ်ႉၼႆၶႃႈ သွင်ၵေႃႉၽူဝ်မေးၵေႃႈ ဢွၵ်ႇဢႅဝ်ႇလႄႇ လူၵ်ႈလုမ်ႈၾႃႉၼႆၼေႃႈ ၵႂႃႇဢႅဝ်ႇမိူင်းမိူင်းမိူင်း ထႆႇႁၢင်ႈထႆႇႁၢင်ႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ၵႂႃႇဢႅဝ်ႇၼႆၶႃႈၼႃႇ ၵႂႃႇဢႅဝ်ႇမိူင်းလၢႆလၢႆတႄႉ ၶဝ်ၵေႃႈဢမ်ႇတႅမ်ႈဝႆႉၵေႃႈ ၵမ်းၼႆႉ ဢၼ်ပဵၼ်ၸဝ်ႈၼႃႈတီႈၶဝ်ၶႃႈၼေႃႈ ၵေႃႈၸွမ်းသိုပ်ႇႁႃငိူၼ်ႈငဝ်ႈမၼ်း ပိူဝ်ႈတႃႇတေၸွမ်းႁႃ တူဝ်လုၵ်ႈဢွၼ်ႇတီႈဢၼ်ၺႃးပေႃႈမႄႈၶၢႆၵႂႃႇၼၼ်ႉၼႆၶႃႈၼေႃႈ။ ႁႅဝ်လႄႈ လႆႈၵႂႃႇႁူပ်ႉထူပ်းႁၼ်တီႈၼႂ်းဝဵင်းဢၼ်မီးၸိုဝ်ႈဝႃႈ ၶႃႇတႃႇႁႃႇ ၼႂ်းၸႄႈမိူင်းပၢင်းၵွၼ်း တၢင်းပွတ်းတူၵ်းၶွင်ဢိၼ်းတီးယႃးၼႆၶႃႈၼေႃႈ။ ဢၼ်ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ လုၵ်ႈဢွၼ်ႇၼႆႉတႄႉၵေႃႈ မၼ်းထုၵ်ႇၺႃးပေႃႈမႄႈၶၢႆၼႃႇၼေႃႈ။ ၸဵမ်မိူဝ်ႈၵေႃႉလဵၵ်ႉ 8 လိူၼ် ဢမ်ႇပႆႇႁူႉသင်ၼႆၵေႃႈ ၺႃးပေႃႈမႄႈဢဝ်ၶၢႆပၼ်ပိူၼ်ႈ ႁဵတ်းၸိူင်ႉၼႆၼႆၵေႃႈ ပဵၼ်ႁူင်ႇမႆႈၸႂ်ၶႃႈၼေႃႈ။ ဢၼႃႇၵၢတ်ႈ ဢၼႃႇၶူတ်ႉၶွင်လုၵ်ႈဢွၼ်ႇၼႆႉ တႄႉတႄႉၼၼ်ႉၼႃႇၼေႃႈ။ ပေႃးၵေႃႉယႂ်ႇမႃး တေပဵၼ်ႁိုဝ် မီးၸိူင်ႉႁိုဝ် ႁဵတ်းၸိူင်ႉၼႆ တွၼ်ႈတႃႇပေႃႈမႄႈၶဝ်တႄႉၵေႃႈ ၵေႃႉပဵၼ်ပေႃႈမႄႈၼၼ်ႉၼႃႇၼေႃႈ ၸဝ်ႈၼႃႈတီႈၶဝ် တီႉၺွပ်းတူဝ်ႁႅဝ်ၵေႃႈ သူင်ႇၵႂႃႇတီႈႁူင်းပလိၵ်ႈ ပၼ်တူဝ်တၢမ်ႇတူၵ်းၶွၵ်ႈယဝ်ႉၼႆၶႃႈ။ ႁႅဝ်လႄႈ ၸဝ်ႈၼႃႈတီႈၶဝ်ၵေႃႈ ၼႄဝႃႈ ၶႃသွင်ၵေႃႉၼႆႉ မီးတၢင်းၽိတ်း ၵူၼ်းၵႃႉၵူၼ်းၼၼ်ႉၶႃႈၼႃႇၼေႃႈ။ ပဵၼ်သမ်ႉဝႃႈ တေဢဝ်လုၵ်ႈတူဝ်ၸဝ်ႈၵဝ်ႇၼႆႉ ၶၢႆပၼ်ပိူၼ်ႈဝႃႈၼႆသေတႃႉၵေႃႈ မၼ်းၵေႃႈၶဝ်ႈၼႂ်းသဵၼ်ႈမၢႆတီႈဝႃႈ ၵူၼ်းၵႃႉၵူၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်သွင်ၵေႃႉၼႆႉၵေႃႈ ၵဵဝ်ႇၶွင်ႈတင်းယႃႈမဝ်းၵမ်ပႃးၼႆၶႃႈၼႃႇ။ လွင်ႈတၢင်းဢၼ်ၵိူတ်ႇၶိုၼ်ႈပဵၼ်ၸိူင်ႉၼႆၼႆႉၼႃႇ တီႈမိူင်းဢိၼ်းတီးယႃးၼႆႉၼႆႉ ပွၵ်ႈၼႆႉ ဢမ်ႇၸႂ်ႈပွၵ်ႈဢွၼ်တၢင်းသုတ်းၼႆၶႃႈၼေႃႈ။ မိူဝ်ႈၵွၼ်ႇၵွၼ်ႇ မိူဝ်ႈဢွၼ်တၢင်းၵေႃႈ ယၢမ်ႈမီးမႃးယူႇမိူၼ်ၵၼ်ၼႆၶႃႈၼႃႇ။ မိူၼ်ၸိူင်ႉဝႃႈ ပေႃႈမႄႈဢမ်ႇမီးငိုၼ်း လူဝ်ႇငိုၼ်း လူဝ်ႇသိုဝ်ႉသေမဵဝ်းမဵဝ်းႁႅဝ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႃးလႃးယဝ်ႉၼႆၵေႃႈ ဢဝ်လုၵ်ႈတူဝ်ၸဝ်ႈၵဝ်ႇၶၢႆလႅၵ်ႈငိုၼ်း ႁဵတ်းၸိူင်ႉၼႆၵေႃႈ ယၢမ်ႈမီးမႃးယူႇၼႆၶႃႈဝႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ မီးၸွတ်ႇမီးၸေးမႃးတိၵ်းတိၵ်းၶႃႈၼေႃႈ။ မိူင်းၵၢင်မိူင်းၵူၼ်းလူင်ၼႆႉ သမ်ႉပေႃးဢမ်ႇၸၢင်ႈဝႃႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ ၶႃႈလႆႈႁၢင်ႈႁႅၼ်းမႃး ၶေႃႈမုၼ်းႁူဝ်လဵဝ်ၵူၺ်းၼႆၶႃႈ။ ၵမ်းၼႆႉ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ်ၼေႃႈ ၵေႃႈတွင်ႈတၵ်ႉမႃးလႆႈၶႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ဢၼ်ၼႂ်းလၢႆးၵၢၼ်ၶွင်ဝၼ်းထီႉ 4 ၼႆႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ တႅမ်ႈမႃးဝႃႈ မႂ်ႇသုင်ၶႃႈ ယိၼ်းၸူမ်းတီႈမႃးပၼ်တၢင်းႁူႉတၢင်းႁၼ်။ ဢေႃႈ ယိၼ်းၸူမ်းမိူၼ်ၵၼ်ၶႃႈ မႂ်ႇသုင်ၶႃႈ။ ယွၼ်းသူးပၼ်ႁႂ်ႈသၢႆမွၵ်ႇႁွမ် ဢႃႇယုထိုင် 20 ပီ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ႁႂ်ႈမိူၼ်ၵၼ်ၶႃႈၼေႃႈ။ ဢေႃႈ ၶႂ်ႈၵႂႃႇယူႇမိူင်းၼၼ်ႉ မိူင်းဢၼ်ၶိုၼ်ႈယႂ်ႇၶႃႈ။ ၸႂ်ႈတႄႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းဝၢၼ်ႈမိူင်းၼႆႉ မၼ်းလမ်ႇလွင်ႈတႄႉတႄႉၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးမိူၼ်ၸိူင်ႉဝႃႈ မိူင်းတီႈၶိုၼ်ႈယႂ်ႇ ဝၢၼ်ႈမိူင်းတီႈလီ ဝၢၼ်ႈမိူင်းတီႈဢမ်ႇမီးပၢင်တိုၵ်းၼႆၼႆႉ ဢူဝ်း မၼ်းယူႇၵျေႃႇၵိၼ်ၵျေႃႇၼေႃႈ ႁဵတ်းၵၢၼ်ႁေ ပွၵ်ႈႁိူၼ်းႁေ ယူႇႁေၵိၼ်ႁေ ၶႂ်ႈၵႂႃႇလႄႇၵႂႃႇဢႅဝ်ႇတီႈလႂ်ၵေႃႈလႆႈၼႆ တေၵႂႃႇတႂ်ႈမိူင်းၼိူဝ်ၼႆႉ မၼ်းမီးလွင်ႈငၢႆႈလူမ်သဵင်ႈမူတ်းဢႃႈ။ ပေႃးပဵၼ်မိူင်းၶိုၼ်ႈယႂ်ႇ ၸၢတ်ႈပၢၼ်ၵူၼ်းမိူင်းၵေႃႈ ယူႇသႃၵတ်းၸိုၼ်ႈယဵၼ်ၸႂ် ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉမိူင်းၶိုၼ်ႈယႂ်ႇၶဝ် တူဝ်ယၢင်ႇမၼ်းၼႆႉ တၢင်းပွတ်းတွၼ်ႈမိူင်း US ၶဝ်ၸိူင်ႉၼႆၼႆႉ လူတ်ႉၵႃးၸိူင်ႉၼႆ ပိူၼ်ႈယင်းဢမ်ႇလူဝ်ႇၵူၼ်းႁေႃႈမၼ်းၼေႃႈၶႃႈ။ လူတ်ႉၵႃးႁေႃႈၵႂႃႇႁင်းၵေႃႈလဵဝ်မၼ်းလႄႈ ၸိူင်ႉၼႆၵေႃႈမီး။ မိူင်းယႂ်ႇမိူင်းလူင် မိူင်းတီႈဢၼ်ပိူၼ်ႈပၼ်လွင်ႈငၢႆႈလူမ်ၵူၼ်းမိူင်း ပေႃးလႃႈသိုဝ်ႈသိုဝ်ႈ မၼ်းၵေႃႈဢၼ်ပိူၼ်ႈလုမ်းလႃး တူၺ်းထိုင်ၵူၼ်းမိူင်းၼၼ်ႉၼႆႉ မၼ်းၵေႃႈ ၵူၼ်းမိူင်းၼႆႉ ယူႇသႃၵတ်းယဵၼ်ၼႃႇ ဢမ်ႇလႆႈမႆႈၸႂ်ႁၢင်ႈၼႃႇ ဢမ်ႇလႆႈမႆႈၸႂ်ႁၢင်ႈၼႆ။ မၢင်မိူင်းၼႆႉ ပိူၼ်ႈပၼ် ၾရီး ဢေႇတူႇၶေးသျိၼ်း ၾရီးပၢႆးပိင်ႇၺႃႇၼေႃႈ လုၵ်ႈဢွၼ်ႇတီႈၵိူတ်ႇမႃးယဝ်ႉၼႆ တေႃႇပေႃးထိုင် ႁၢႆးသၶူး ႁူင်းႁဵၼ်းၸၼ်ႉသုင်ၼႆႉ ပိူၼ်ႈပၼ်ၾရီး ဢၼ်ပၢႆးပိင်ႇၺႃႇၶႃႈလူး ၵႂႃႇၶိုၼ်ႈႁဵၼ်းလူၺ်ႈတီႈဢမ်ႇသဵင်ႈငိုၼ်းသဵင်ႈတွင်း ႁဵတ်းၸိူင်ႉၼႆဢႃႈ။ ယဝ်ႉၵေႃႈ မၢင်မိူင်းၼႆႉ ပေႃးယူႇဢမ်ႇလီၵိၼ်ဝၢၼ်လႄႈ ၸိူင်ႉၼႆ ၵႂႃႇႁူင်းယႃၵေႃႈ ဢမ်ႇသဵင်ႈငိုၼ်း ႁဵတ်းၸိူင်ႉၼႆဢႃႈ။ ပိူၼ်ႈမီးလွင်ႈငၢႆႈလူမ်ပၼ်ၵူၼ်းမိူင်းပိူၼ်ႈ ပေႃးဝႃႈမႃးၵေႃႈ လူင်ပွင်ၸိုင်ႈၶဝ် ပိူၼ်ႈႁၵ်ႉၵူၼ်းမိူင်း ယဝ်ႉၵေႃႈ ပိူၼ်ႈတူၺ်းထိုင် ၸွႆႈထႅမ်ၵူၼ်းမိူင်းႁႂ်ႈၼႆႉ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း တေမီးၵၢၼ် ပိူၼ်ႈၵေႃႈၶပ်ႉၶိုင်ပၼ်ထႅင်ႈ၊ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း တေၵႃႉဢွင်ႇၶၢႆမၢၼ်ႈ ပိူၼ်ႈၵေႃႈၶပ်ႉၶိုင်ပၼ်ထႅင်ႈ၊ ၼင်ႇႁိုဝ် ၵူၼ်းမိူင်းတေယူႇလွတ်ႈလႆႈ ယဝ်ႉၵေႃႈ မီးပၢႆးမၢၵ်ႈမီးတီႈလီ လွင်ႈၵႃႉလွင်ႈၶၢႆ ၸိူင်ႉၼႆၼႆႉ ပိူၼ်ႈၵေႃႈၸတ်းၵၢၼ်ပၼ်။ မၼ်းၸင်ႇဝႃႈ ပိုတ်ႇဝၢၼ်ႈပိုတ်ႇမိူင်း ႁႂ်ႈၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ပိူၼ်ႈမႃးလႄႇမႃးဢႅဝ်ႇ။ ပေႃးပိူၼ်ႈမႃးဢႅဝ်ႇၵေႃႈ ၸၢင်ႈသိုဝ်ႉၶူဝ်းၶွင်ၼႆႉ မၼ်းမီးလွင်ႈငၢႆႈလူမ်မူတ်း ၵူၼ်းမိူင်းၵေႃႈ ဢမ်ႇပေႃးလႆႈသုၵ်ႉသၵ်ႉၸႂ်ဢီႈသင်။ ပေႃးဢမ်ႇသုၵ်ႉသၵ်ႉၸႂ်သင် ယူႇၵိၼ်ငၢႆႈၵျေႃႇမူၼ်ႈၼႆၵေႃႈ ၵူၼ်းၼႆႉ ဢႃႇယုမၼ်းၵေႃႈ ယိုၼ်းယၢဝ်းၼၼ်ႉၶႃႈၼႃႇ ၼေႃႈ။ ၵမ်းၼႆႉ မႃးထႅင်ႈၵေႃႉၼိုင်ႈၶႃႈ။ 50 ပီတၢင်းၼႃႈ တေဢမ်ႇၸၢင်ႈဝႃႈလႆႈ သင်ဝၢၼ်ႈမိူင်းၵတ်းယဵၼ်ၵႂႃႇတႄႉၼႆၼေႃႈ တေပႃးမိူင်းႁူမ်ႈတုမ်ႁဝ်းမိူင်းၼိုင်ႈ ဢၼ်တေမီးၵူၼ်းဢႃႇယုယၢဝ်းထိုင် 120 ၼၼ်ႉၼႆၼေႃႈ ဝႆႉသေၵွၼ်ႇလႄႈ တေႃႈလဵဝ်ၼႆႉ ဢႃႇယုတေယိုၼ်းယၢဝ်းၼၼ်ႉ သႂ်ႇၸႂ်ပၢႆးယူႇလီၵၼ်လႄႈ ဢဝ်ထၢပ်ႈထႅမ်ပႃႇရမီႇၵၼ် ၵူႈၵေႃႉၽႂ်မၼ်းယူႇယဝ်ႉၼႆၼေႃႈ။ ဢေႃႈၶႃႈ ၸႂ်ႈတႄႉၶႃႈၼေႃႈ။ ၶႃႈၵေႃႈ ယိၼ်းလီယိၼ်းၸူမ်းၶႃႈ။ ၵၢၼ်သႂ်ႇၸႂ်လုမ်းလႃးတူၺ်းထိုင်ပၢႆးယူႇလီၼႆႉ လမ်ႇလွင်ႈတႄႉတႄႉၶႃႈၼေႃႈ။ ၵူၼ်းႁဝ်းၶႃႈ ပေႃးဝႃႈ ႁဝ်းၶႃႈပဵၼ်ၵူၼ်းတီႈဝူၼ်ႉလီ လၢတ်ႈလီ ႁဵတ်းလီ တူၺ်းလွင်ႈပၢႆးယူႇလီႁဝ်းလႄႈ ၸိူင်ႉၼႆ ႁဝ်းၶႃႈတိုၼ်းတေႁူပ်ႉထူပ်းလွင်ႈလီၶႃႈၼႃႇ။ မိူၼ်ၸိူင်ႉမၢင်ၵေႃႉ ပေႃးမိူၼ်ၸိူင်ႉၸႂ်ႁဝ်းၶႃႈၼေႃႈ ၸႂ်ႁဝ်းၶႃႈ မိူၼ်ၸိူင်ႉဝႃႈ ၶႂ်ႈၸႂ်လမ် ၶႂ်ႈဝႃႈပိူၼ်ႈႁႃႉ သင်သင်ႁႃႉလႄႈ ပေႃးဝႃႈႁဝ်းၶႃႈၸႂ်ၸႃႉၸႂ်လမ်မႃးၼႆၼေႃႈ ႁဝ်းၵေႃႈတေဢမ်ႇၵျေႃႇဢမ်ႇသိူဝ်းလႄႈ ၸိူင်ႉၼႆၸႂ်ႈၼႃႇ။ ပေႃးဝႃႈႁဝ်းၶႃႈဝႆႉၸႂ်ၵျေႃႇၵျေႃႇမူၼ်းမူၼ်း ၸႂ်လီၸႂ်ဝၢၼ်ၸႂ်ႁၢင်ႈၼႆ မၼ်းၵေႃႈတေလီတွၼ်ႈတႃႇပၢႆးယူႇလီႁဝ်းၶႃႈ ဢေႃႇတူဝ်ႇမႅတ်ႉတိၵ်ႉ မၼ်းၵေႃႈၵိုၵ်းၵၼ်ၵႂႃႇၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈၶႃႈ တၢၵ်ႇလႅတ်ႇပေႃးၶႂ်ႈ တၢၵ်ႇလႅတ်ႇၼႃႇ ၼႆၶႃႈၼေႃႈ။ ဢလူဝ်း တၢၵ်ႇလႅတ်ႇ တၢၵ်ႇလႅတ်ႇတႄႉ တၢၵ်ႇလႅတ်ႇဝႃႈၼႆ ၶႂ်ႈဝႃႈႁဵတ်းၸိူင်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ၶႂ်ႈလၢတ်ႈဝႃႈ ဢၼ်ဝီႇတႃႇမိၼ်ႇတီႇၼႆႉၶႃႈၼႃႇ မၼ်းပဵၼ်လႅတ်ႇၵၢင်ၼႂ်ၵူၺ်းၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈ တၢၵ်ႇပၼ်ၵႃႈႁိုဝ် 15 ထိုင် 20 မိၼိတ်ႉလႄႈ သင်သင် မွၵ်ႈၵႃႈၼၼ်ႉၵူၺ်းၼေႃႈ။ ပေႃးဝႃႈႁဝ်းၶႃႈတၢၵ်ႇၼႃႇတႄႉ မၼ်းၵေႃႈဢမ်ႇလီၶႃႈၼႃႇ။ ပေႃးပဵၼ်လႅတ်ႇဝၢႆးဝၼ်းဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ မၼ်းၵေႃႈ မၼ်းႁႅင်းၼႃႇၼႆ မၼ်းၵေႃႈဢမ်ႇမီးၽွၼ်းလီၶႃႈၵူၺ်းၼႃႇ။ ဢၼ်လႅတ်ႇတီႈဢၼ်ပၼ်ဝီႇတႃႇမိၼ်ႇၼႆႉ တေပဵၼ်ၽွင်းၵၢင်ၼႂ် ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼႃႇ ၵူႈၵေႃႉၼႃႇ။ ယဝ်ႉၵေႃႈ တၢၵ်ႇၼိုင်ႈဝၼ်းၼႆႉ ႁဝ်းဝႃႈ 10 ထိုင် 20 မိၼိတ်ႉ 10 ထိုင် 15 မိၼိတ်ႉၼႆႉ မွၵ်ႈၵႃႈၼၼ်ႉ ၸိူင်ႉၼၼ်ၶႃႈၵႂႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတၢင်းယၢၼ်သေ ထွမ်ႇယူႇ ယိၼ်းၸူမ်းယဝ်ႉၶႃႈၼႆၼေႃႈ။ ႁႂ်ႈသၢႆမွၵ်ႇၶမ်း မီးတၢင်းသိူဝ်းၸႂ် ဢႃႇယုယိုၼ်းယၢဝ်း 120 ပီသေၵမ်းၼႆၶႃႈၼေႃႈ။ ထွမ်ႇၵေႃႉဢၼ်ၶၢဝ်ႇမိူၼ်ၵၼ်ၶႃႈ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈယွၼ်းသူးပၼ်ၶႃႈၼႃႇ။ ပေႃးယဝ်ႉၵေႃႈ ႁႂ်ႈမိူၼ်ၵၼ်ၶႃႈၼႃႇ။ ႁပ်ႉထွမ်ႇပၼ်ႁႅင်းယူႇ ယိၼ်းၸူမ်းၶႃႈ။ ဢႃႇယုယၢဝ်းၼႃႇၵေႃႈ လီၶၢၼ်ႉယူႇၶႃႈ။ ဢေႃႈ ဝႃႈၸိူင်ႉၼၼ်ႁႃႉ။ ႁဵတ်းသင်လႄႈ ဝႃႈၸိူင်ႉၼၼ်ၶႃႈလႃႇၼႆၼေႃႈ။ ပေႃးၼၼ်လႄႈ ပေႃးဝႃႈဝၢၼ်ႈမိူင်းၶိုၼ်ႈယႂ်ႇ ၵူႈလွင်ႈလွင်ႈ မၼ်းမီးလွင်ႈငၢႆႈလူမ် မၼ်းမီးႁၢင်ႈတီႈလႆႈမႆႈၸႂ်ၵူႈၵေႃႉ။ မႂ်ႇသုင်ၶႃႈၼႆၼေႃႈ။ တၢၵ်ႇတင်းဝၼ်းတင်းဝၼ်းယဝ်ႉၶႃႈ လႅတ်ႇၼႆႉၼႆၼေႃႈ။ ၶႃႈ ပေႃးတၢၵ်ႇတင်းဝၼ်းၼႃႇၵေႃႈ ယႃႇလိုမ်းတိုဝ်းၵုပ်ႉၶႃႈၼေႃႈ။ ပေႃးယဝ်ႉၵေႃႈ ၼုင်ႈပၼ်သိူဝ်ႈယၢဝ်းလႄႈ ၸိူင်ႉၼႆပႃးၶႃႈၼေႃႈ။ ပေႃးၺႃးလႅတ်ႇႁႅင်းၼႃႇၵေႃႈ ဢမ်ႇလီၶႃႈ။ လႅတ်ႇၵၢင်ဝၼ်းၼႆႉ မၼ်းၵျၢမ်းၼႃႇၼေႃႈ။ ၵမ်းၼႆႉ မႃးဢၢၼ်ႇတၢင်းႁၼ်ထိုင်ထႅင်ႈ ၾူၼ်ႁႅင်းပွတ်းတွၼ်ႈလႅၼ်လိၼ်ၼႆၶႃႈၼေႃႈ။ လၢႆတီႈၵေႃႈ ၾူၼ်ႁႅင်းၶႃႈၼႃႇ။ ထွမ်ႇသၢႆမွၵ်ႇႁွမ်ၵူႈဝၼ်း ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူင်းၶႄႇၵွၼ်ႇတုင်ႇ မႆႈၼႃႇၼႆၶႃႈ။ ဢေႃႈၶႃႈ ပေႃးပဵၼ်ၸေႃႇၸီႇၾွၼ်ႉၼႆ သၢႆမွၵ်ႇႁွမ်ဢၢၼ်ႇလႆႈၶႃႈၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းၸႂ်ယူႇၶႃႈ။ လီၵူဝ်တႄႉယဝ်ႉၶႃႈၼေႃႈ။ ၵဵင်းမႂ်ႇၵေႃႈ တူၵ်းၵူႈဝၼ်းယဝ်ႉၶႃႈ တႄႇဢဝ်ဝၼ်းထီႉ 1 တေႃႇထိုင်ဝၼ်းထီႉ 4 ၼႆၼေႃႈ။ ဢေႃႈၶႃႈ ယူႇဝႆႉတၢင်းယၢၼ်သေ ႁပ်ႉထွမ်ႇယူႇၶႃႈ။ ႁဵတ်းႁိုဝ်ၶဝ်ႈတူၺ်းတီႈဝႅပ်ႉသၢႆႉ ငဝ်းလၢႆးၾူၼ်ၶႃႈၼေႃႈ။ ဢေႃႈ ၶဝ်ႈတူၺ်းတီႈၼႆႈၶႃႈ။ မၼ်းတေမီးၸိုဝ်ႈမၼ်းၶႃႈၼႃႇ။ ႁဝ်းတႅမ်ႈၵႂႃႇဝႃႈ Zoom ၼႆဝႃႈၼႃႇ ZOOM ပေႃးယဝ်ႉၵေႃႈ EARTH ၼႆၶႃႈဢေႃႈ။ တႅမ်ႈၵႂႃႇတီႈၼႆႈၶႃႈၼႃႇ တီႈၼႂ်းဝႅပ်ႉသၢႆႉ ပေႃးတႅမ်ႈၵႂႃႇယဝ်ႉ မၼ်းတေဢွၵ်ႇမႃးၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈၵေႃႉၼိုင်ႈ ဢၼ်တီႈဝႅပ်ႉသၢႆႉၼႆႉ မၼ်းၵေႃႈလီသူၼ်ၸႂ်ၼႃႇၶႃႈ။ တူၺ်းၼႆႉ မၼ်းၵေႃႈႁၢမ်ႈၶႂ်ႈမႅၼ်ႈဢူဝ်ႈတႄႉၶႃႈၼႆႉ။ မိူဝ်ႈလဵဝ် လုၵ်ႈလုမ်းလႅင်ႉၼႆႉ မၼ်းပေႃႇမႃးပဵၼ်လၢႆလၢႆတီႈဝႃႈ လီတူၵ်းၸႂ်ဝႆႉႁႅင်းၵဝ်ႇၼႃႇ။ မႂ်ႇသုင်ၶႃႈၼႆၶႃႈၼေႃႈ။ ဢေႃႈ မၢင်ၵေႃႉၵေႃႈဝႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ယူႇတီႈတူၼ်ႈတီးသေ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ တီႈဢၼ်ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈဢၼ်ၶဝ်ႈမႃးႁပ်ႉထွမ်ႇၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ ပၼ်ႁႅင်းႁပ်ႉထွမ်ႇယူႇတီႈမူႇၸေႊၶႃႈ။ ၵူၼ်းယူႇၵိၼ်ၸမ်ၵၼ်ၼႆႉ မၼ်းလွင်ႈယႂ်ႇယူႇတႄႉတႄႉ။ ၵူၼ်းၵေႃႉလဵဝ်ၽိတ်းပိူၼ်ႈသွင်ၵေႃႉၼႆႉ ပိူၼ်ႈတေဝႃႈႁဝ်းဢမ်ႇလီ၊ ၵူၼ်းႁိူၼ်းၼိုင်ႈၽိတ်းပိူၼ်ႈသွင်ႁိူၼ်းၼႆႉ ပိူၼ်ႈတေဝႃႈႁဝ်းဢမ်ႇလီ။ လွင်ႈဢၼ်ႁဝ်းဢမ်ႇၵျိူၵ်ႈလၢတ်ႈပိူၼ်ႈသိုဝ်ႈသိုဝ်ႈလႄႈ ပေႃးပိူၼ်ႈယၢင်ႇလႆႈ ပိူၼ်ႈတေယၢင်ႇ၊ ပေႃးပိူၼ်ႈဢမ်ႇယၢင်ႇလႆႈၵေႃႈ ၸဝ်ႈၵဝ်ႇၼၼ်ႉယဝ်ႉ တေလႆႈပဵၼ်ၵူၼ်းၵေႃႉယဵၼ်ႉၵေႃႉယၢင်ႇ ယၢမ်ႈတေႃႇထူပ်းမႃးယဝ်ႉၼႆၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၼၼ်ႉလႄႈၶႃႈၼေႃႈ။ ၵၢၼ်ယူႇႁိမ်းၵိၼ်ၸမ်ၵၼ်ၼႆႉ လမ်ႇလွင်ႈ ယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈ။ ပေႃးဝႃႈၺႃးၵူၼ်းလီ တူင်ႇဝူင်းလီၼႆ ဢူဝ်း ၵၢမ်ႇလီၼႃႇဝႃႈ။ ပိူၼ်ႈဝႃႈ ၵူၼ်းႁဝ်းၶႃႈ တီႈၵိူတ်ႇမႃးၼႆႉၶႃႈၼႃႇ ၼိုင်ႈ ပေႃးဝႃႈႁဝ်းၶႃႈၺႃး ပေႃႈမႄႈလီ ၵူၼ်းၼႂ်းၼႃႈႁိူၼ်းလီ ဢၼ်ၼႆႉႁဝ်းၵၢမ်ႇလီ။ ၵမ်းၼႆႉ ပေႃးဝႃႈႁဝ်းၶႃႈၵႂႃႇၶိုၼ်ႈႁဵၼ်းၶႃႈၼေႃႈ ႁဝ်းၶႃႈၺႃးၶူးသွၼ်လီ သြႃႇလီၼႆၼႆႉ ဢလူဝ်ႇဝႆႉ ၵူၼ်းႁဝ်းၶႃႈၼႆႉၵၢမ်ႇလီဢႃႈ။ သၢမ် ပေႃးဝႃႈႁဝ်းၶႃႈၵေႃႉယႂ်ႇမႃးယဝ်ႉ ႁဝ်းၶႃႈမီးဢူၺ်းၵေႃႉလီ တူင်ႇဝူင်းလီ ဢၼ်ၼႆႉၵေႃႈ ႁဝ်းၶႃႈၵၢမ်ႇလီထႅင်ႈၶႃႈ။ သိင်ႇဝႅတ်ႉလွမ်ႉလီ ၸိူဝ်းၼႆႉ လမ်ႇလွင်ႈၼႃႇတႄႉၶႃႈဢေႃႈ။ မၼ်းလမ်ႇလွင်ႈတႄႉတႄႉၼႆၶႃႈၼႃႇ ၵူၼ်းႁဝ်းၶႃႈၼႆႉ တူင်ႇဝူင်းၵူၼ်းဝႃႈ ၵူၼ်းႁိမ်းႁွမ်းဝႃႈ ၵူၼ်းႁိမ်းၸမ်ဝႃႈလႄႈ ၸိူဝ်းၼႆႉ ႁဝ်းယူႇၸွမ်းဢီႈသင် ႁဝ်းၵေႃႈပဵၼ်ၸိူင်ႉၼၼ်ၼႆဝႃႈ ပီႈၼွင်ႉႁဝ်းၶႂ်ႈႁူႉၵေႃႈ ဢဝ်ႁဵတ်းတွၼ်ႈသွၼ်ၶႃႈၼေႃႈ သၢႆမေႃ ၸႂ်ႈဢႃႈ ဢဝ်ႁဵတ်းတွၼ်ႈသွၼ်ၶႃႈ။ ဢူဝ်း ဢၼ်ၼႆႉႁဝ်းလႆႈတွၼ်ႈသွၼ်ၶႃႈၼႃႇ တူဝ်ႁဝ်းၵေႃႈမိူၼ်ၵၼ်ၶႃႈၼေႃႈ။ ပေႃးပိူၼ်ႈၵျိူၵ်ႈၵေႃႈ ႁဝ်းဢမ်ႇၵျိူၵ်ႈၼႆၶႃႈၼႃႇ။ ၵၢၼ်တီႈႁဝ်းၶႃႈၶိုၼ်းဝူၼ်ႉတႃႇတူဝ်ၵဝ်ႇႁဝ်း ယဝ်ႉၵေႃႈ ၾၢင်ႉတွၼ်ႈတႃႇတူဝ်ႁဝ်းလႄႈ ၸိူဝ်းၼႆႉ မၼ်းၵေႃႈပဵၼ်လွင်ႈလီတႄႉတႄႉၶႃႈၼႃႇ။ ၵမ်ႈၼမ်ၵူၼ်းႁဝ်းၶႃႈၼႆႉ မၼ်းပေႃးၸိူၵ်ႈထတ်းတူဝ်ၵဝ်ႇ ၸိူၵ်ႈဝႃႈ ၸိူၵ်ႈထတ်းပိူၼ်ႈၵူၺ်းလႄႈ ၸိူဝ်းၼႆႉၼေႃႈ။ ဢေႃႈၶႃႈ ၵူၺ်းၵႃႈ ၵၢၼ်တီႈႁဝ်းၶႃႈ ဢၼ်ႁၼ်မေႃ ႁၼ်တၢင်းၽိတ်းႁဝ်းႁေ ယဝ်ႉၵေႃႈ မူၼ်ႉမႄးၶိုၼ်းၼႆႉ မၼ်းပဵၼ်လွင်ႈလီတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉၶႃႈ တီႈဢၼ်တႅမ်ႈမႃးပၼ် ၼႂ်းတွၼ်ႈလၢႆးၵၢၼ်ၶွင်ဝၼ်းထီႉ 4 ႁဝ်းၶႃႈၼႆႉၶႃႈၼေႃႈ။ မူတ်းယဝ်ႉၼႆၶႃႈၼေႃႈ တင်းသီႇတွၼ်ႈၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်း ပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶၢဝ်ႇသၢႆမွၵ်ႇႁွမ်ဝႆႉၶႃႈၼေႃႈ ၵေႃႈၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႈ။ ယိၼ်းလီယိၼ်းၸူမ်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။